ဢမ်ႇၵႂႃႇၶႃႈ ၸဝ်ႈၼွင်ႉ ဢမ်ႇၵႂႃႇၶႃႈ ဢမ်ႇၵႂႃႇၶႃႈ။ သူဢမ်ႇၶႂ်ႈၵႂႃႇၼႆ ပေႃးၵဝ်ထၢမ်သၽေႃးသူ ပေႃးသူဢမ်ႇၵႄႈလိတ်ႈလႆႈ ပေႃးၼႆ သူတေလႆႈၵႂႃႇၼႃႇ။ ပေႃးၵဝ်ထၢမ်သူလႄႈ သူသၽေႃး ပေႃးၵဝ်ထၢမ်သူသၽေႃးသူလႄႈၼႆ သူဢမ်ႇပေႇသိၼ်လႆႈ သူဢမ်ႇၵႄႈလိတ်ႈလႆႈ သူတေလႆႈၵႂႃႇၼႃႇ။ ပေႃးသူယုမ်ႇၵဝ် သူတေလႆႈၵႂႃႇၼႃႇ။ ပေႃးသူဢမ်ႇယုမ်ႇတႄႉ တေဢမ်ႇလႆႈၵႂႃႇၼႃႇ။ ပေႃးသူၵႄႈလိတ်ႈလႆႈ တေဢမ်ႇလႆႈၵႂႃႇၼႃႇ။ သူဢမ်ႇယုမ်ႇလႆႈ ၵႄႈလိတ်ႈလႆႈ တေဢမ်ႇလႆႈၵႂႃႇ။ ပေႃးသူယုမ်ႇၵဝ်ႁေ ၵႄႈလိတ်ႈၵေႃႈဢမ်ႇလႆႈႁေ ပေႃးၼႆတႄႉ တေလႆႈၵႂႃႇယဝ်ႉၼႃႇ။ ဢေႃႈ ဢေႃႈ ဢမ်ႇပဵၼ်သင်ၶႃႈ ၸဝ်ႈထၢမ်ၶႃႈယဝ်ႉၶႃႈ ဢၼ်ၵႄႈလိတ်ႈလႆႈၶႃႈ။ ၸႂ်ႈ ပေႃးၼၼ်တႄႉ တေႃႇသူတေၵႂႃႇ ၶဝ်ၸိူဝ်းၼႆႉ ဢမ်ႇၵႂႃႇၶႃႈ ၸဝ်ႈ ဢမ်ႇၵႂႃႇၶႃႈ။ ႁဵတ်းသင်လႄႈဢမ်ႇၵႂႃႇ၊ ၵွပ်ႈပိူဝ်ႈႁဝ်းၶႃႈ သေလၢႆပေႃႈသေလၢႆမႄႈ ဢမ်ႇၶႂ်ႈၽၢတ်ႇပေႃႈ ဢမ်ႇၶႂ်ႈၽၢတ်ႇမႄႈ ဢမ်ႇၶႂ်ႈၽၢတ်ႇဝၢၼ်ႈ ဢမ်ႇၶႂ်ႈၽၢတ်ႇပူႇၼႃႈတႃၼၢႆးႁဝ်းၶႃႈ ဢမ်ႇၶႂ်ႈၽၢတ်ႇပေႃႈမႄႈႁဝ်းၶႃႈလႄႈ ဢမ်ႇၵႂႃႇၶႃႈၼေႃႈ။ တၢင်ႇႁဝ်းၼေႃႈ ၸဝ်ႈတေႃႇၽူႈႁူႉၸဝ်ႈၼေႃႈ လွင်ႈၼႆႉ ဢမ်ႇၶႂ်ႈၽၢတ်ႇပေႃႈမႄႈလႄႈ ဢမ်ႇၵႂႃႇၶႃႈၼေႃႈ။ ၸႂ်ႈယဝ်ႉ ၸႂ်ႈယဝ်ႉ ၶႃႈၵဝ်ၵူၼ်းၵဝ်။ ဢၼ်ဝႃႈ သူဢမ်ႇၶႂ်ႈၽၢတ်ႇပေႃႈမႄႈ ဢၼ်ဝႃႈၼၼ်ႉတႄႉ ဢမ်ႇၸႂ်ႈမဵဝ်းပိူၼ်ႈ ဢမ်ႇၸႂ်ႈမဵဝ်းပိူၼ်ႈ။ သူၼႆႉ ထုၵ်ႇဢပျတ်ႈ ထုၵ်ႇဢၼုဢတၢမ်ႇပေႃႈမႄႈသူၵွၼ်ႇ။ သူထုၵ်ႇတၢမ်ႇပေႃႈမႄႈသူၵွၼ်ႇ။ ထုၵ်ႇမၢၼ်ႇမၢၼ်ႇယဝ်ႉ ပေႃးသူဢမ်ႇၵႂႃႇၼႆ သူထုၵ်ႇတၢမ်ႇပေႃႈမႄႈသူယဝ်ႉ ထုၵ်ႇဢပျတ်ႈၼေႃႈ။ တေထုၵ်ႇၸၢင်ႈမီးၵႃႈလႂ်ၼေႃႈ။ ႁဝ်းၶႃႈႁဵတ်းၵၢၼ်လဵင်ႉမႄႈႁဝ်းၶႃႈလူင် ႁဵတ်းၵၢၼ်လဵင်ႉဢူႈႁဝ်းၶႃႈလူင် တွၵ်ႇၵုင်ႇၵျေးၸူးမႄႈႁဝ်းလဵင်ႉယႂ်ႇၶႃႈၼေႃႈ။ ၸႂ်ႈတႄႉၸႂ်ႈယဝ်ႉ။ သူတေႁဵတ်းၵၢၼ်လဵင်ႉဢူႈမႄႈသူၼႆၼႆတႄႉ သူတေပၼ်ၽေးတီႈဢူႈမႄႈသူၼႆၼႆ သူႁူႉ။ ဢၼ်သူလဵင်ႉတေႁူႉလဵင်ႉဢႃႈ ဢၼ်တေပၼ်ၽေးတေမီးမႃးထႅင်ႈၵႃႈလႂ် ပေႃးၼႆၸိုင် ဢၼ်သူတေထုၵ်ႇတၢမ်ႇဢူႈမႄႈသူၼႆႉ ပေႃးသူဢဝ်လုၵ်ႈဢဝ်မေး ပေႃးသူမီးမေးမႃး ပေႃးမီးလုၵ်ႈ လုၵ်ႈသူၼၼ်ႉ တေဝႆႉပၼ်ၽႂ်။ ဢၼ်လုမ်းလႃးၼႆႉတႄႉ ပဵၼ်ဢူႈမႄႈသူႁိုဝ်။ ဢူႈမႄႈသူတႄႉ ပဵၼ်ၵူၼ်းထဵဝ်ၶီႈလွၼ်ႉသူဢိူဝ်ႈ၊ ပဵၼ်ၵူၼ်းၸဵတ်ႉၶီႈလွၼ်ႉသူဢိူဝ်ႈ၊ ပဵၼ်ၵူၼ်းလိူဝ်ယဵဝ်ႈလွၼ်ႉသူဢိူဝ်ႈ။ သူတေတႃႇလပ်းတႃၼွၼ်းဢိူဝ်ႈ၊ ဢူႈမႄႈသူတႃႇဝၼ်းလုၵ်ႈဢွၼ်ႇသူဢိူဝ်ႈ၊ သူထုၵ်ႇတၢမ်ႇဢူႈမႄႈသူဢိူဝ်ႈ။ ၼႆႉဢပျတ်ႈပူႇႁူဝ်သူဢိူဝ်ႈ။ ပေႃးသူဢဝ်မေးမႃး ပေႃးသူမီးလုၵ်ႈမႃး ပေႃးၼႆတႄႉ ပေႃးဢမ်ႇၵၼ်ႇတူဝ်ဢူႈမႄႈသူသေသေတႄႉ ပေႃးလႆႈၵမ်လႆႈ ဢွၵ်ႇဝႃႇလိူၼ်ႁႃႈလႆႈၵၼ်ႇတူဝ်ၵူႈပီဢိူဝ်ႈ။ တၢင်းလီၼၼ်ႉ ထိုင်တေမီးလႄႈ ပေႃးဢမ်ႇႁဵတ်းၼႆ ပဵၼ်တၢင်းသီတွၼ်ႈတွၼ်ႈဢိူဝ်ႈ။ ၸွင်ႇသူယုမ်ႇ ဢူႈမႄႈသူတေလုမ်းလႃးၶီႈလွၼ်ႉသူ၊ ဢူႈမႄႈတေလႆႈၸေး၊ ဢူႈမႄႈတေလႆႈႁွပ်ႇ၊ ဢူႈမႄႈသူပူႇၼၢႆးသူ ဢၼ်ပဵၼ်ပူႇၼၢႆးသူ တေလႆႈယၢပ်ႇယၢပ်ႇၶၢၼ်ၸႂ် သူတႃႇၼွၼ်း ၵမ်းမႃး ဝႆႉပၼ်မႄႈၶဝ် ဝႆႉပၼ်ၼၢႆးၶဝ် ဝႆႉပၼ်ၶိင်းၶဝ် ဝႆႉပၼ်ပူႇၶဝ် ပေႃးဢမ်ႇပဵၼ်ၼႆတႄႉ ထိုင်ဝၢၼ်ႁူႉၶဝ်ၸဝ်ႈ တေႃႈလဵဝ်မၼ်း လုၵ်ႈဢွၼ်ႇယၢပ်ႇၸႂ်ၵူၼ်းထဝ်ႈ တေႃႈလဵဝ်ၸႂ်ႈ ၸႂ်ႈၶႃႈၸဝ်ႈ ၸႂ်ႈၶႃႈၸဝ်ႈ ၸႂ်ႈၶႃႈဢေႃႈ။ ပေႃးသူမီးမေးမႃး ပေႃးသူမီးလုၵ်ႈမႃး လွၼ်ႉသူၼၼ်ႉ သူၸွင်ႇတေပၼ်လွၼ်ႉ တေႃႇသူပႆပၼ်ဢူႈမႄႈသူလုမ်းလႃး။ ပေႃးၵႂႃႇႁႆႈၵႂႃႇၼႃး တေႃႇသူတေဢၢပ်ႈပၼ်ဢူႈမႄႈသူ ဢၢပ်ႈပၼ်တီႈဝႆႉၽႂ်ၶႃႈလႃႇၸဝ်ႈ။ ပဵၼ်ၼႆဢိူဝ်ႈ ၸဵတ်းၶီႈၸဵတ်းယဵဝ်ႈဢိူဝ်ႈ ဢဝ်လပ်းဢဝ်ၼွၼ်းဢိူဝ်ႈ။ ပေႃးလွၼ်ႉသူဢမ်ႇယုမ်ႇလီၵိၼ်ဝၢၼ်မႃး သမ်ႉပႆမႃးလႃႇဢူႈမႄႈသူၶိုၼ်းၼႆၵွၼ်ႇ။ ဢမ်ႇတူၺ်းလုၵ်ႈဢွၼ်ႇလႄႈ တူၺ်းႁူႉလွင်ႈဢဝ်ၶၢင်ၶတ်းၵႂႃႇၵႃႈလႂ်သင် ဢမ်ႇၼၼ်ၵေႃႈ လွၼ်ႉၽိတ်းၵၼ်ၵႃႈလႂ်သင် ဢမ်ႇၼၼ်ၵေႃႈ လွၼ်ႉယူႇသၢၼ်းပဵၼ်ငၢၼ်းမႃးၵႃႈလႂ်သင် လႃႇဢူႈမႄႈသူၶိုၼ်းပွင်ႇဢၼ် ဢမ်ႇႁူႉႁိုင်ၼႃႇ ယူႇႁိူၼ်းယူႇယေး ပေႃးဢမ်ႇတူၺ်းလုၵ်ႈဢွၼ်ႇဝႃႈ ပွႆႇၵေႃႈဝႃႈ ပွႆႇၵႃႈပဵၼ်ၼႆ ႁိုဝ် ၶဝ်ၵႂႃႇႁဵတ်းၵၢၼ်လႄႈ သမ်ႉပႆဝၢင်းဢူႈမႄႈသူၵွၼ်ႇ။ ပဵၼ်ၼၼ်မႃး တေႃႈလဵဝ်ပဵၼ် ပဵၼ်ၶႃႈ။ ပေႃးပဵၼ်ၵႂႃႇ ထုၵ်ႇလႅၵ်ႈမၢတ်ႈၼၼ်ႉလႄႈ ၵႃႈလႆႈၵႂႃႇၵေႃႈ မႃးႁဵတ်း ဢမ်ႇၸႂ်ႈႁိုဝ်။ ပေႃးသူၵႂႃႇၸွမ်းၵဝ် ပေႃးလႆႈၸိုင် ၵူႈၵေးၸူး ဢူႈမႄႈသူၵေႃႈ တေလႆႈၸွပ်ႇတွပ်ႇယဝ်ႉ၊ ဢူႈမႄႈသူၵေႃႈ တေပျေႃႇၸႂ်ယဝ်ႉ။ ၵႂႃႇပဵၼ်ၶုၼ်ႁေႃၶမ်းၵေႃႈ မႃးၵေႃႈ တေႃႈတေပဵၼ်ၶႃႈပိူၼ်ႈၵေႃႈ ဢမ်ႇၸႂ်ႈ တေမိူင်းမႂ်ႇလွင်ႈ ပထမ တေတႃႇတေတႃႇ ပထမၵေႃႈ တေႃႈသူတေယုမ်ႇ ယုမ်ႇၶႃႈ။ ပေႃးယုမ်ႇၵႂႃႇၼႃႇ မႃးၵေႃႈ ၼၼ်ႉလူး လႆႈၵႂႃႇ။ ဢေႃႈ ႁဝ်းၶႃႈတႄႉ ဢမ်ႇၵႂႃႇၶႃႈ ဢမ်ႇၵႂႃႇၶႃႈ ဢမ်ႇၵႂႃႇယဝ်ႉလႄႈ ဢမ်ႇၵႂႃႇ။ သေလၢႆႁိူၼ်းႁဝ်းၶႃႈဢေႃႈ သေလၢႆႁိူၼ်းႁဝ်းၶႃႈဢေႃႈ။ ႁိူၼ်းႁဝ်းၶႃႈ ၶႅမ်ႉၼႃႇၶႃႈလူင် ႁဵတ်းပဵၼ်ၽၵ်းၵွၼ်ႇပီၵၢႆ ၶႅမ်ႉၼႃႇၶႃႈၼႆႉ ဢလူဝ်း ၶႅမ်ႉၼႃႇၶႃႈ။ ပဵၼ်ၽႂ်ႁဵတ်း ပဵၼ်ပေႃႈမႄႈႁဝ်းႁဵတ်းဝႆႉ ပေႃးပေႃႈမႄႈႁဝ်းတၢႆ ႁဝ်းၶႃႈလႆႈပုတ်ႈၶႃႈဢေႃႈ။ ၸႂ်ႈယဝ်ႉ ဢၼ်ၸဝ်ႈဝႃႈၼၼ်ႉလႄႈ ႁိူၼ်းသူတႄႉ တေမႂ်ႇသေႇသေႇႁႃႉ မၼ်းဢၼ်ၵဝ်ႇႁႃႉ မၼ်းဢၼ်ယွၵ်ႇႁႃႉ။ ယွၵ်ႇဢေႃႈၶႃႈ။ ပေႃးမၼ်းယွၵ်ႇမႃး သူတေဢမ်ႇယၢပ်ႇႁႃႉ။ ယၢပ်ႇၶႃႈ။ ပေႃးမၼ်းယၢပ်ႇ ပေႃးသူၵေႃႈယၢပ်ႇၵႂႃႇလႄႈ ၵႂႃႇၸွမ်းၵဝ် ၵႂႃႇပဵၼ်ၶုၼ်ႁေႃၶမ်းမႃးလႄႈၸိုင် မႆႉႁၢမ်မႃးၶႃႈလႆႈ ယွၼ်းၽႂ်တေဢမ်ႇပၼ်ၼႃႇ။ မႆႈၸႂ်သင်ဢႃႈ ပဵၼ်ၶုၼ်ႁေႃၶမ်း ပေႃးသူၵႂႃႇၸွမ်းၵဝ်တႄႉ ယၢပ်ႇသင်မၼ်းၵေႃႈ ၶွင်လႂ်ႁိူၼ်း ႁိူၼ်းၸၢင်ႈၵဝ်ႇ ႁိူၼ်းၸၢင်ႈယွၵ်ႇၵေႃႈၼႃႇ ၶႅမ်ႉၼႃႇလႄႈၵေႃႈ လၢႆးၵႂႃႇၼႂ်းတူဝ် ပေႃးသူတၢႆ မႄႈသူတၢႆ ၸဝ်ႈသူတေယွၼ်းလႄႈ မိူင်းလႂ် ၶိုၼ်းၶူၺ်ပိူၼ်ႈလဵဝ်ယဝ်ႉယဝ်ႉ။ ၽႂ်တေပၼ်သူ သူယုမ်ႇ ၶႄႉပဵၼ်တေၵႂႃႇၶႃႈ ပိူၼ်ႈၵေႃႈၵႂႃႇၶႃႈ ၵႂႃႇၶႃႈ ၽူႈလႅၵ်ႈမၢတ်ႈဝႆႉ ၵႂႃႇလႆႈၵႂႃႇ ၶႄႉၼႆၵမ်းၼႆႉ ယဝ်ႉၵမ်းၼႆႉ မႃးထႅင်ႈ ၼႃႈတူၺ်း တေလႆႈၵႂႃႇ ဢမ်ႇၵႂႃႇၶႃႈ ႁဝ်းၶႃႈၼႆႉ ဢမ်ႇၵႂႃႇၶႃႈ သေလၢႆယင်လႄႈ ဢမ်ႇၵႂႃႇ ဢေႃႈ သေလၢႆ တိုၵ်ႉႁႆႈလွၵ်းၼႃးၶႃႈဢေႃႈ တိုၵ်ႉႁႆႈလွၵ်းၼႃးၽႂ် တိုၵ်ႉႁႆႈလွၵ်းၼႃးႁဝ်းၶႃႈဢေႃႈ ႁေး ၼၢင်းလိၼ်ၽႂ် ၼၢင်းလိၼ်ၶုၼ်ၶႃႈဢေႃႈ ပဵၼ်ၼႆ ၶွင်သူဢမ်ႇၸႂ်ႈလူင်ၼႆ တေႃႇၸႂ်ၶွင်သူမဵဝ်း သူမီးဝူဝ်းထႆၼႃး မီးၵႂၢႆးထႆၼႃးၵႂၢႆးႁိုဝ် ၶဝ်ႈမီးမႃး ပေႃးလႆႈၵေႃႈ တေႃႇသူလႆႈၵိၼ်သဵင်ႈသဵင်ႈ ၶႃႈလႃႇသင်ဢႃႈ ပိူၼ်ႈမၢင်ၶိုင်ႈ သူမၢင်ၶိုင်ႈၵူၺ်းႁိုဝ်။ ၸၢင်ႈၶႃႈလႃႇသင်ဢႃႈ သူၸဵၼ်းၸႂ်လႄႈ ပေႃးၵႂႃႇႁွင်ႉလွၵ်းႁႆႈလွၵ်းၼႃးၼႆႉ ႁဝ်းတဵဝ်းၵူၺ်း ႁဝ်းမဵဝ်းၵူၺ်း ႁဝ်းလႆႈၵျၢၵ်ႈဢႃႈ မိူင်းၵူၼ်းၼႆႉ ၵႂႃႇပဵၼ်ၶုၼ်ႁေႃၶမ်းၼႆႉ ၼင်ႈႁႂ်ႈၼင်ႈၵိၼ်ၼွၼ်းယူႇၵႂႃႇ ယူႇလႂ်ၵူႈငၢႆႈငၢႆႈ ဢဝ်ၸရၢင်းဝႆႉၵႂႃႇ လူဝ်ႇဝႃႈသင်ဢႃႈ။ မိူဝ်ႈလဵဝ်ၼႆႉ ၵျေႃႇၵႃႈႁိုဝ်မႃးၵေႃႈ တေႃႇသူလႆႈယုမ်ႇၵဝ် မိူဝ်ႈလဵဝ်ၼႆႉ ပဵၼ်ၶီႈၶႃႈပိူၼ်ႈၵူၺ်းလူး မိူဝ်ႈလဵဝ်ၼႆႉ။ ဢေႃႈ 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 ယုမ်ႇၶႃႈ ယုမ်ႇၶႃႈ ၸႂ်ႈၶႃႈယဝ်ႉ။ ၼၼ်ႉ ၼႃႈလိၼ်ၸဝ်ႈမုၼ်ယႂ်ႇ ၶုၼ်ႁေႃၶမ်း ၸႂ်ႈၶႃႈယဝ်ႉ။ ပဵၼ်ၼႆ ၵႂႃႇႁိုဝ်။ ဢေႃႈ ၵႂႃႇၶႃႈ ယုမ်ႇဢေႃႈၶႃႈယုမ်ႇ။ ဢဝ်ၸရၢင်းဝႆႉႁေ ၵေႃႈမႃးႁေ ၼၼ်ႉဢိူၺ်း တေႃႈလႆႈၵႂႃႇ။ သူၸူဝ်း မၼ်းၸူဝ်းသူၵႂႃႇၼႆႉ ၵႂႃႇတုၵ်ႉၶၶၢၼ်ၸႂ်ဝႆႉ ၸၢင်ႈႁူႉႁီယၢင်ႇၼၼ်ၼႆႉ။ ၵမ်ႈၽွင်ႈၵေႃႈဝႃႈ လီၵေႃႈဝႃႈႁၢႆႉ ဢၼ်ပေႃႈမႄႈတႄႉ သီၵေႃႈၵႃႈလႆႈၵႂႃႇ ဢမ်ႇသီၵႃႈလႆႈၵႂႃႇၶႃႈယဝ်ႉ တေႃႈမႄႈယိင်းၼၢင်းၵႂႃႇၶႃႈယဝ်ႉ။ မႄႈယိင်းၼႆႉၵေႃႈ မႄႈၼၢင်းဢူၵ်းၼၢင်းဢၢႆႈၶဝ် ၼၢင်းဢၢမ်ႇ ၼၢင်းဢူၵ်း ၼၢင်းဢဵတ်း ၼၢင်းဢေႇၵေႃႈ ဢွၼ်ၵၼ်ၵႂႃႇ မႆႈၵႂႃႇႁဝ်းၵႂႃႇယဝ်ႉၼႆ မႄႈၶဝ်ဝႃႈ ၵေႃႈဢမ်ႇထွမ်ႇမႃးမႆႈ။ ၵမ်ႈၽွင်ႈၵေႃႈဝႃႈ ပေႃးတေဢဝ်ၽူဝ်ဢဝ်ဢေႃႈ ပႆဢဝ် ပႆဢဝ် ႁဝ်းတေၵႂႃႇတီႈဝၢၼ်ႈမႂ်ႇမိူင်းမႂ်ႇၵွၼ်ႇ။ ႁဝ်းတေၸႂ်ယႂ်ႇသူတႄႉမႂ်း တေလႆႈၵိၼ်ယွၼ်ႉသူတႄႉမႂ်း။ ၸႂ်ႈတႄႉဢႃႈ သူဝၢၼ်ႈမႂ်ႇမိူင်းမႂ်ႇ သူမီးၵႃႈလႂ်ဢႃႈ။ ၵႂႃႇတီႈဢဝ်ၵႂၢႆး မႄႈ ၵႂႃႇတီႈဢဝ်ၵႂၢႆး။ သူလႄႈ ၸွမ်းၽႂ်ဢႃႈ ၸွမ်းၸဝ်ႈတွႆႇၽူဝ်းလုင်း။ ၵူၼ်းၸၢႆးၵေႃႈ ၵႂႃႇပဵၼ် 500 ၶႃႈလူင်၊ မႄႈယိင်းၵေႃႈ ၵႂႃႇ 500 ၶႃႈ။ ႁဵင်ပၢႆၵေႃႉ ပၢႆၸဝ်ႈတေႃႇၼၼ်ႉၶႃႈယိူင်း။ သူၵႂႃႇၸွမ်းၵူၼ်းၽၢၼ်ၵေႃႈ ၵႂႃႇၽၢၼ်ၸွမ်းမၼ်းၼၼ်ႉယိူင်း၊ သူၵႂႃႇၸွမ်းတုၵ်ႉၶၵေႃႈ ၵႂႃႇတုၵ်ႉၶၸွမ်းမၼ်းၼၼ်ႉယိူင်းၼႃႇ။ မႂ်းၵေႃႈဝႃႈၶႃႈ ၵႃႈမၼ်းယမ်ၼႃႇၶႃႈ ၸႂ်ႉသင်ၵေႃႈပဵၼ်ၼၼ်ၶႃႈ။ ၸူဝ်းၶႃႈၵႂႃႇ ၼူဝ်းၶႃႈၵႂႃႇၵေႃႈ လႆႈၵႂႃႇၸွမ်းမၼ်းၶႃႈယဝ်ႉ၊ မႄႈပွမ်ႉၵႂႃႇၵူင်ၵိၼ်ႁဝ်းၶႃႈ ဝႃႈလႆႈမႆႈ။ ၵမ်ႈၽွင်ႈၵေႃႈ ဢူႈမႄႈၶဝ်ဝႃႈ လီ တၢင်းၼၼ်ႉတႄႉၵေႃႈ ၵူၼ်းဝႅၵ်ႇၵၢမ်ႇၸိုင်ဢမ်ႇႁၼ် ၵူၼ်းဝႅၵ်ႇမႆႉၸိုင်ႁၼ် လႆႈတႄႉဢမ်ႇပၼ်ၵႂႃႇၵေႃႈဢမ်ႇၸႂ်ႈ၊ ၶဝ်ၵေႃႈၸူးၵၼ်ၼူဝ်းၵၼ်ယဝ်ႉ၊ ၶဝ်ၵေႃႈလၢတ်ႈလွင်ႈပွင်ႇတၢင်းၵၼ်ယဝ်ႉ။ ၸၢႆးဢိူၺ်း ၵေႃႈလႆႈပၼ်ၵႂႃႇ ဝႃႈၼႆၵမ်းၼႆႉ ၵႂႃႇပျေႃႇၼႆၵေႃႈ ယႃႇပေလိုမ်းပေႃႈလိုမ်းမႄႈ။ ၵၢမ်ႇသင်ႇတေႃႇၼႆၵေႃႈ ၶိုၼ်းမႃး ၼႆၵေႃႈမီး။ ဢၼ်ဝႃႈ ပေႃးၵူၵႂႃႇယၢင်ႈႁႂ်ႈလုၵ်ႈၶူၼ်းလႆႈသၢမ်ယၢင်ႈ ပေႃးထုၵ်ႇလီၸွမ်းဢၼ်ၼၼ်ႉ ယႂ်ႇၶိုၼ်းမႃး ႁိူၼ်းႁဝ်းၼၼ်ႉၸႂ်ႈ ႁိူၼ်းသူမႂ်းၼႆၵေႃႈမီး။ ဢၼ်သီးၵေႃႈႁူႉသီး ဢမ်ႇသီးၵေႃႈႁူႉၼမ်ၼႆမႆႈ မိူင်းပႆႇလႅဝ်း ႁွင်ႉၸူးၵၼ်တႄႉၵေႃႈမႆႈ ၵူၼ်းၸၢႆးၶဝ်သၢၼ်ၶႂၢႆးတူင်သႂ်ႇငၢမ်းငၢမ်းယဝ်ႉ ထူင်ၽႂ်ထူင်မၼ်း။ ၵၢင်ဝၼ်းၼၼ်ႉ ပႆႇလႅင်းတူဝ်ၵႅင်းႁႃၶၼ်ၵေႃႈယွင်ႈ ဢွၼ်ၵၼ်ႁွင်ႉၵၼ် တၢင်းဢွၵ်ႇ တၢင်းတူၵ်းတၢင်းဢွၵ်ႇၵေႃႈမႆႈ ဝႃႈၵၼ်မႃး ၵႂႃႇဝႃႈၸၢႆးငိုၼ်းဝႃႈၼႆမႆႈ ႁႅၼ်းၶူဝ်းတၢင်းၶိုၼ်းပႆႇယဝ်ႉဝႃႈ ၸၢႆးသႅင်ဝႃႈၼႆမႆႈ ၽႆးၶဝ်လႅင်လႅင်ၶိုၼ်းယဝ်ႉၼေႃႈမႃး ၵႂႃႇဝႃႈၸၢႆးၵေႃႇဝႃႈၼႆမႆႈ ဢၢႆႈၼေႃႇလူးပႆႇတၼ်းၼႃႇဝႃႈၼႆ ၵမ်ႈၵၢင်ဝၼ်းလႃႈ ၵႂႃႇၸဝ်ႈဝႃႈမႃးၵေႃႈ ၶႅမ်ႉၶႅမ်ႉလႆႈ ၵႂႃႇႁဵတ်းတႄႉလႆႈ ၵႂႃႇၸူးၵၼ်လႆႈ ၼၼ်ႉတီႈလူး ၵူၼ်းၼႃႈလူး ပၼ်ႇတႃႉလူး သေႃးၸိင်ႇလူး ဢိင်ႇတႃႇလူး ႁႅမ်ၵႂႃႇၼႆႉ သင်ႇသႃႇလူး သင်ႇၼုလူး သင်ႇသႆႇလူး ပီႈၼႆႉလူး ၶမ်းၸွၼ်ႈလူး ႁႅမ်ၵႂႃႇၸိူဝ်းၼႆႉ ႁဝ်းမႃးႁႄႉ ၸၢႆးၶွင်လူး သၢမ်သၢမ်ၼေႃႈ ႁႅမ်ၶမ်ၵႂႃႇ ၵႂႃႇလႆႈၸၢႆးသၢမ် မိူဝ်းထၢမ်တူၺ်းလူး ၸၢႆးလူႇ မၼ်းၵုမ်ႇယူႇႁိုဝ်မႃးၵေႃႈ ၸၢႆးၽူင်းပဵၼ်တၢင်းလူင်းႁိူၼ်းလႆႈ ႁဵတ်းၸိူင်ႉၼႆ ဢၢႆႈပွၼ်းၼူၼ်ႉ မၼ်းၵုမ်ႇၼွၼ်း မၼ်းပႆႇတိုၼ်ႇယူႇ ၵႂႃႇလႆႈ ၵႂႃႇလႆႈ ႁိုဝ်လႃႇ ဢၢႆႈထွၼ်းၼူၼ်ႉ ၼွၼ်းတင်းၶိုၼ်းပႆႇပီႇ မိူဝ်ႈဝႃး ၵႂႃႇၸူဝ်ႈၸူဝ်ႈ တႃႇၶီႇၽွင်ႈလႆႈ ၶီႇၵူင်လိုမ်းမိူဝ်ႈလႆႈမႃးႁေႉ လမ်ႇတႃႇၵမ်းၼႆႉ ၵႂႃႇလႆႈ ၵႂႃႇလႆႈၼႆမႆႈ ၶဝ်သဵင်ၶဝ်ပေႃးမေႃ မိူဝ်ႈႁွင်ႉၸၢႆး ဢၢႆႈယၢင်ႈ သင်ႇသေႃးလူး ႁိုဝ်မၼ်းပႆႇတၼ်းၼႃႇမႃး ၸိုင်ၼႃႇ ထိူင်းဝႃႈ ထိူင်းဝႃႈ ယဵပ်ႇလင်လိၼ်မိူင်းႁွႆ ပိူၼ်ႈၶႂ်ႈတူႇလူး ဢႃႈလူး သင်ႇၵူႇမႃးတဵမ်ၵႆလူးၼႆႉ ၸၢင်ႈဝႃႈ ႁိုဝ်လႆႈၸူဝ်းၵၼ်ဢဝ် ပေႃးပၢတ်ႇဢွၵ်ႇတၢင်းၼႂ်ၵေႃႈ မႆႈတဵမ်ၼၢင်းသႂ် ၼၢင်းမူၺ်း ၼၢင်းထူၺ်း ၼၢင်းၸိုၼ်ႈ ၼၢင်းၽူင်း ၼၢင်းယူင်းၶဝ်ၵေႃႈ ဢွၼ်ၵၼ်ၸူဝ်းၵၼ်ၼႃႇၵေႃႈ မႆႈၼၢင်းပၼ် ၼၢင်းပူး ၼၢင်းပေႉၶဝ်ၵေႃႈ မႆႈ ထွၼ်း ဢေးမွၼ်းၶဝ် ၼၢင်းသၢၼ် ၼၢင်းၸၢၼ် ၼၢင်းၼုၶဝ် ၼၢင်းၽူင်း ၼၢင်းယူင်း ၼၢင်းမူၺ် ၼၢင်းသူၺ် ၼၢင်းလီ ၼၢင်းၶဝ် ၼၢင်းတၵ်ႉၵၼၢင်းၵၼ် ၼၢင်းၼေႃႇ ၼၢင်းၵေႃႇ ၼၢင်းၵႄႇႁူဝ်ၼႃႇ လႆဢွၵ်ႇၵႂႃႇတႄႉၵေႃႈ မႆႈ ဢႃႈ လူႇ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  ငၢႆႈပႆၵူဝ်ၸၢႆးၵႂႃႇ တၢမ်းယိင်းၵၼ်လိူၼ်ၼၢင်း သမ်ႉပဵၼ်သၢႆ ပဵၼ်သၢႆဢွၵ်ႇၵႂႃႇၵေႃႈမႆႈ ပေႃႈမႄႈၶဝ်ၵမ်ႈၽွင်ႈၵေႃႈ ၶေႃးၶူမ်ႁႆႈ ထွမ်ႇဝႃႈၼႃႇ မင်ႇၵလႃႇၸွမ်းလင်ၵေႃႈမီး ၵမ်းၼႆႉၵေႃႈ မၼ်းဝႃႈ ဝႃႈၵႃႈၶမ်းယိင်းႁၢႆႉ ႁၢႆႉလႄႈၶမ်းၸၢႆးပဵၼ်ၽုင် ၵမ်းၼႆႉ သူတႅမ်ႇလႆႈလဵင်ႉသေ ဝူဝ်းၶၢႆ ဝူဝ်းၵၢႆလႄႈ ၶၢႆဢုင်လႅၼ်တွင်းယဝ်ႉ တၵ်းလႆႈမိူဝ်းမီးမိူင်း မိူဝ်းတႄႇမိူင်းၵႆယၢၼ် ၵမ်းၼႆႉ ပေႃႈမႄႈပွႆႇယိၼ်းၽၢၼ်ၸွမ်းၶမ်း ၼမ်ႉတႃယမ်ဢွင်ႇယွင်ႇ ၵႃႈလႆႈယွမ်းပဵၼ်မိူင်းမွင်ပဵၼ်ၵဵင်း ယၵ်ႉတူၺ်းၸၢင်ႈတႆႈ တၢင်းၸၢႆးတၢင်းယိင်းၵေႃႈ ၽွမ်ႉၸႂ်ၵႄႈပႆၽၢႆႇၸွမ်းၵၼ် မုင်ႈတူၺ်းႁၼ်ၶေႃးထၢၼ်ႈၶူဝ်မႆႉတွမ်ၵႂၢမ်းဝႃႈ ၸဝ်ႈၶုၼ်ဝႃႈ ႁိုဝ်မႃး မႃးၵေႃႈ သူၼ်ၵၼ်ၵျေႃးၸႃး မႃးတွင်းဢဝ် ၵႂၢမ်းလၵ်းလႄႈ ၵႂၢမ်းလႅမ် မၢတ်ႈႁွင်ႈထႅမ် ၵဵပ်းႁႂ်ႈပႂ်ႉထွမ်ႇၵႃႈလႃႈ ၶမ်းလုၵ်ႈၸၢႆးလုၵ်ႈယိင်းၶဝ်မႄႈဢိူၺ်း ၼႆၵေႃႈမီးဝႃႈ ၵႃႈၽွင်ႈပေႃးသူၵႂႃႇ ပဵၼ်ယိူဝ်ႈပဵၼ်သၢႆ ပေႃးသူတၢႆ တေဢမ်ႇႁၼ်ဝၼ်းမႄႈသူၼႃႇ ပေႃးဢူႈမႄႈသူတၢႆၵေႃႈ သူဢမ်ႇႁၼ်ၶိုၼ်းဢဝ်ၼႃႇ တၢႆလႄႈ သူၵႂႃႇတၢႆ သူၵေႃႈၵႂႃႇလႃႈ ဝႃႈၼႆၵမ်းၼႆႉ ဢၼ်ဝႃႈလီမီး ဝႃႈၸႃႉၵေႃႈမီး ၵမ်းၼႆႉ ၵႂႃႇၽႅဝ်တီႈၸဝ်ႈတေႃႇၽူႈယုင်ႈ ၵမ်းၼႆႉ ၽြႃးၵေႃႈမၢၵ်ႈမၢၵ်ႈ ဢထိမ်ႈပၼ် ပၢင်းပၼ်ၵၢပ်ႈပၼ်ႁႂ်ႈ ၽြႃးမီး 500 မၢၵ်ႈ ၵမ်းၼႆႉ ၵေႃႈဢဝ်ၼမ်တၼ်းၼႆႉ ၵေႃႈမႃးၵေႃႈၼႆႉ ၵမ်းၼႆႉ တေႃႇမၼ်းတၢင်ႇမၼ်းၸိုဝ်ႈမၼ်း ၸဝ်ႈထႅင်ႈ ၸဝ်ႈၽႃႉ ၸဝ်ႈၽႃႉ သမ်ႉမႃးထႅင်ႈမႆႈ ၸဝ်ႈၽႃႉတေႃႇၽူႈယုင်ႈ သမ်ႉမႃးထႅင်ႈမႆႈ ၵႂႃႇယဝ်ႉ ၵမ်းၼႆႉ ဢွၼ်ၵၼ်ၶိုၼ်ႈၵုင်းၶိုၼ်ႈၵွင်း ၵႂႃႇတီႈ တီႈ ဢလွင်းၽြႃးပဵၼ်ၸဝ်ႈၵေႃႈ ၼႄပၼ်သၢႆၵႂၢမ်းယၢမ်းၽွင်း ဢၵျွင်းမိူဝ်ႈၶဝ်ႈၼႂ်းတေႃးႁူၺ်ႈလႃႈ ၵူၼ်းၸၢႆးယူႇတီႈၼိုင်ႈၼႃႇ မႄႈယိင်းယူႇတီႈၼိုင်ႈ ယႃႇပေၶဝ်ႈၶူၼ်းၵၼ်ၵႂႃႇလွႆးလွႆးဝႃႈ ႁၵ်ႉၵၼ်တႃႇလႂ်သေၵေႃႈ ပေႃးပႆႇလႆႈတႄႇဝၢၼ်ႈမႂ်ႇမိူင်းမႂ်ႇၵေႃႈ တင်းပႆႇဢဝ်ၵၼ်ၼႃႇ။ ၽႂ်ၵေႃႈမီးသုၵ်ႉၵွမ်ႉၸႃ မီးတႃၵွမ်ႉတူၺ်း လႃႈလႃႈ ၶိူဝ်းၽူဝ်ၶိူဝ်းမေးၵဝ်ႇ ၶုၼ်ႁေႃၶမ်း ပႆႇၶႂၢင်းပၼ်လႄႈ ပႆႇလႆႈဢဝ်ၵၼ်တႃႉ ပႆႇလႆႈဢဝ်ၵၼ်ၼႃႇ။ ပေႃးဝႃႈပႆႇမီးဝၢၼ်ႈမႂ်ႇမိူင်းမႂ်ႇ ယႃႇပေၸႂ်ယႂ်ႇၵၼ်တႃႉ။ ၵႂႃႇ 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 ဢီႈၶဝ်ဢၢႆႈၶဝ် ပေႃးလႆႈမၼ်းဢမ်ႇၽုင်ၵေႃႈ မႆႈၵႂႃႇ ထူၼ်ႈဢဝ်မႆႈ လႆႈယူႇၵေႃႉၵုင်းၵုင်း လႆႈယူႇၵေႃႉၵွင်းၵွင်းဢႃႈ၊ ပေႃးလႆႈယူႇ ၸုမ်းယိင်းၵုင်းယိင်းၵွင်းဢႃႈၼႃႈ။ ပေႃးၸုမ်းၵူၼ်းၸၢႆးယူႇတၢင်းႁွင်ႇ ၸုမ်းမႄႈယိင်းယူႇတၢင်းၸၢၼ်း ၶႅၼ်ႇၵၢင်ၶိုင်ႈၵၢင်ယၢၼ်းယၢၼ်း ၵိၼ်ႁူၺ်ႈဢၼ်ႁႂ်ႈဝႆႉ တေဢမ်ႇလႆႈယူႇလူၺ်ႈၵၼ်။ ပေႃးမိူဝ်ႈၵၢင်ဝၼ်းတႄႉ တေလႆႈႁၼ်၊ ပေႃးမိူဝ်ႈၵၢင်ၶမ်ႈ တေဢမ်ႇလႆႈႁၼ်။ ႁဵတ်းၼႆၼႆႉ ဢလွင်းၼႆႉ ပၢၵ်ႇယမ်ၵႂၢမ်းၵႃႈၼႃႇ လႄႈ ၸူဝ်ႈၶဝ် ၶဝ်ထိုင်ၶိုၼ်ႈလွႆၵႂႃႇ တႄႉမႃးၵႂႃႇ ၵႃႈလႂ်ၵေႃႈ ပႆႇပဵင်းၵႂႃႇ တေႁဵတ်းဝဵင်း ၵႃႈလႂ်ၵေႃႈ ပႆႇသၢၵ်ႇၵႂႃႇ ၵႃႈလႂ်ၵေႃႈ ပႆႇပဵင်းၵႂႃႇ ၵႂႃႇ ၵႂႃႇ ၶဝ်ႁူၺ်ႈၶဝ်လဝ်ႇတီႈ ၵႂႃႇ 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 ၵႃႈမႄႈမႄႈယိင်းၵေႃႈ ၶဝ်ၽွင်ႈ ဢူၺ်း ၼေႃႈ ဝဵင်းႁဝ်းၼႆႉ ပဵၼ်မီးၵႆဢေႈ ဝဵင်းႁဝ်းပဵၼ်မီးၵႆဢေႈ ၵေႃႈမႆႈ ၵမ်ႈၽွင်ႈဝႃႈ ၵူၼ်းၸၢႆးလူး ပႆႇတေငၢႆႈငၢႆႈဢႃႈ ဢၼ်တေဝၢၼ်ႈတေမိူင်းတႄႉ ပႆႇပေႃးၵၼ်မႆႈၸႂ်သင်လႄႈ တႃႇတေမၢင်ႇမီးၼၼ်ႉ ႁဝ်းၼႆႉ ၶႂ်ႈမီးၼၼ်ႉၼႃႇ ၼႆႉမႆႈ ၵမ်ႈၽွင်ႈမၼ်းႁူႉလူး တေႃႈဝႃႈ ပေႃးမီးဝၢၼ်ႈမီးမိူင်းယဝ်ႉ ဝႃႈၼႆ တေမီးလုၵ်ႈမီးမေး ဝႃႈတေႁိုဝ်ၵေႃႈ ယၢပ်ႇပႆ ယၢပ်ႇယဝ်ႉ ဝႃႈၼႆ ၶဝ်ဢမ်ႇပွင်ႇၸႂ်ၼႃႇ ၵမ်းၼႆႉ ၵႂႃႇတီႈၶဝ်ၵေႃႈ ၵႂႃႇ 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 ၶႆႈၼႃႇယဝ်ႉ သမ်ႉပေႃးပူၼ်ႉႁူဝ်လၢႆ ႁူဝ်လၢႆလွႆ ၵႂႃႇမၼ်းလၢႆဝၼ်း သမ်ႉဝႃႈပႆၸႂ်ၵႃႈလႂ်ၵေႃႈ ပႆလီတႄႉ ၸွၵ်ႇၵႂႃႇၽႅဝ်တီႈၵျွင်းယႃႈသႄးတီႈ ၵမ်းၼႆႉ ၵျွင်းယႃႈသႄး မီးၵုင်းလွႆ မီးၼိူဝ်သၼ် ၵွၵ်းၵွၵ်းၵွၵ်း ဢွၼ်ႇၼိူဝ်ၵုင်းလွႆ ၵႃႈသိုဝ်ႈတိၼ်ၵုင်းလွႆ မီးမႆႉႁူးလူင်တူၼ်ၼိုင်ႈ ပလၢႆႇမႆႉႁူးၼၼ်ႉ သမ်ႉမီးၼမ်ႉႁူၺ်ႈၼိုင်ႈ ၶဝ်ၵေႃႈၵႂႃႇပႃး မႄႈယိင်းပႃး မီးပႃးၸၢၼ်းႁူၺ်ႈ ၵူၼ်းၸၢႆးမီးပႃးႁွင်ႇႁူၺ်ႈ ၶဝ်ၵေႃႈလႆႈယူႇလူၺ်ႈၵၼ် သဵင်ၽႂ်သဵင်မၼ်း ပၼ်ႁၢဝ်ႈႁၢဝ်ႈၵေႃႈ မႄႈဢလွင်းၸဝ်ႈဝၢင်းၶဝ်မႆႈ ႁိူၺ်း ၶဝ်ၸဝ်ႈၼႆႉ ၼႆဝႃႈ သူယႃႇပေမေႃး ၼႂ်းတေႃးၵၼ်ၼႆႉ မီးၸဝ်ႈသၢင်ႇယႃႈသႄး မၼ်းၸဝ်ႈၵမ်ႇမထၢၼ်း ၽႃႇဝၼႃႇၸီးၽျႃးၼေႃႈ တူၺ်းႁွႆးၵႂႃႇႁွႆးမႃးမၼ်းၸဝ်ႈ ႁွႆးတဵၵ်းၼမ်ႉမၼ်းၸဝ်ႈ ႁွႆးၶိုၼ်ႈႁွႆးလူင်းတူၺ်းၼႆႉ ႁွႆးၽိုၼ်ပႆ ပႆႇဝၢင်းႁိူၼ်းၽႂ်တေႃႇပႆႇႁဵဝ်ႇ ၼႆႉ ႁွႆးၶိုၼ်ႈႁွႆးလူင်းမၼ်းၸဝ်ႈၼႆႉ သူယႃႇပေမေႃး သူယႃႇပေမေႃး ပေႃးသူမေႃးဢမ်ႇလႆႈၼႆ ၸဝ်ႈယႃႈသႄး ၽႃႇဝၼႃႇၵၢင်ႁိူဝ်းၼႆႉ မၼ်းလႄႈ ၵဝ်လႆႈမိူဝ်းလဵၵ်ႉ ၼိုင်ႈၵွင်ႈ မီးယႃႈသႄးၼႆႉ ႁွႆးတီႈၵဝ်ႁၼ်ယဝ်ႉ ၵဝ်ႁၼ်ယဝ်ႉ တေႃႈၼႆႉမီးၶႃႈၸဝ်ႈ မီးယႃႈသႄးၼႆႉ ပဵၼ်ႁိုဝ်ဝႆႉၶႃႈ ပဵၼ်ၸိူင်ႉႁဝ်းၼႆႉ ၼင်ႇပူႇၼင်ႇလဵင်ႉ ပဵၼ်တႆးဝဵင်းတႆးဝၢၼ်ႈ ၸိူင်ႉႁဝ်းၼႆႉၵေႃႈ ဢေႃႈ မီးၶဝ်ႁႂ်ႈၶဝ်ယူႇ မီးယႃႈသႄးၼႆႉ မၼ်းမီးဢႃႈ မၼ်းမီးဢႃႈ မၼ်းၵေႃႈမီးဢႃႈ မီးၸိူင်ႉၼၼ်ၼႆ ၶဝ်မူၼ်းဢႃႈ ၽႅဝ်ၵႃႇလၢတ်ႈၽၼ်းၶဝ်လႄႈ ၵႃႇလၢတ်ႈၽၼ်းၶဝ်လႄႈ ၽႂ်ၵေႃႈၵဝ်ၵေႃႈတေၵႂႃႇ ၽႂ်ၵေႃႈၵဝ်တေၵႂႃႇ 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 ၵဝ်တေထိုင်ၼၢင်းသၢၵ်ႈ ၵဝ်ၵေႃႈထိုင်ၼၢင်းၼု ၵဝ်ၽွင်ႈၸႂ်ၸူႉၼၢင်းၸိင်ႇၼႆ ၸဝ်ႈသူမီးၸူႉလႄႈ သူဢၢႆႈၵႂႃႇ သူဢၢႆႈၵႂႃႇ ပေႃးလႆႈ ၵေႃႈလႆႈၵႂႃႇမွၵ်ႇၶဝ်ၼႆ လွင်ႈမၢင်ၶမ်ႁူၺ်ႈၵႂႃႇမႆႈ ၸဝ်ႈတေႃႇၶႃႈမႃး ၸဝ်ႈတေႃႇၸႃႉမႃးၶႃႈ ၸႃႉမႃးၶႃႈ ၸႃႉမႃးၶႃႈ။ မႄႈယိင်းၼင်ႇၵေႃႈ ၶူပ်ႇပွၵ်ႈသႅပ်ႇၼႆႉ သူယႂ်ႇမေႃး ၸွင်ႇ လွင်ႈတႄႉၵွင်ႈတၢင်းႁွင်ႇၼႆႉ မီးၸဝ်ႈယႂ်ႇသီႇပႃးၼိုင်ႈ မိူဝ်ႈလဵဝ်ၼႆႉ သူယဵၼ်ၽွင်းၽွင်ႈ ဢဝ်မႃးၼႆႉၵွၼ်ႇ ယႂ်ႇမေႃး ယႂ်ႇလၢတ်ႈၵႂၢမ်းၼမ်ၼႃႇ ဢေႃႈ ၼႆႉမႃးႁေး လွင်ႈၶိုၼ်းၶၢမ်ႇႁူၺ်ႈၶိုၼ်းမႃးဢေႃႈ ယူႇတီႈၵႂႃႇ ႁေးၵေႃႈ မႄႈယိင်းၸိူင်ႉၼၼ် ၸွင်ႇဝႃႈၶိုၼ်းမႃးႁွႆး ဝႃႈၼႆမႆႈ သူယႂ်ႇမေႃးၼႃႇ ဢေႃႈ ၵဝ်လႆႈၶိုၼ်းမိူဝ်းတူၺ်း ၸဝ်ႈယႂ်ႇသီႇၼိူဝ်သၼ်လွႆၼႆႉ လၢတ်ႈတေႃႇၵၼ်ၼႆႉၵေႃႈ ယႃႇပေလၢတ်ႈႁႅင်းၼႃႇ ဢေႃႈ ၼႆမႆႈ မၼ်းၸဝ်ႈၵေႃႈ ၶိုၼ်းၵုင်းၶိုၼ်းၵွင်းဢႃႈ ၼႆမႆႈ ၵႂႃႇတေႃႇၸဝ်ႈယႂ်ႇသီႇဢေႃႈ သဵင်ၶဝ်ၵေႃႈ ယဵၼ်ပႅတ်ႈတႄႉမႆႈ ၽၵ်းတၢၼ်းၸဝ်ႈႁွင်ႇ မႄႈယိင်းၵေႃႈ ဢမ်ႇႁတ်းမေႃး တၢင်းႁွင်ႇႁွင်ႇ မႄႈယိင်းၵေႃႈ ၵူၼ်းၸၢႆးၵေႃႈ ဢမ်ႇႁတ်းမေႃး ၽႂ်ၵေႃႈ တေလၢတ်ႈတေႃႇၵၼ် ဢဝ်ၼႄတီႈၼႄမိုဝ်းဢဝ် ၶျွပ်ႈၶျီႈၶျွပ်ႈၶျၢပ်ႈဢဝ် လႄႈၵေႃႈ မၼ်းၸဝ်ႈၵေႃႈ မိူဝ်ႈဝႆႉ ၸဝ်ႈယႃႈသႄးမႆႈ ဢေႃႈ ၸွမ်းတေႃႇ ၸႂ်ၶွမ်ႈၸႃႉတီႈၶႃႈၼေႃႈ ၶုၼ်ယႃႈသႄးထဝ်ႈ ထဝ်ႈသၼႃႇ ပႃႇလူင်ၵႂၢင်ႈ ၶျၢမ်းၶျၢဝ်ႇ တၵႃႇလုၵ်ႈလႂ်မႃးၼႆႉ။ ဢေႃႈ ၶႃႈပဵၼ်ၶဝ်လုၵ်ႉမိူင်းၽွမ်ႉမႃး ဝႃႈတီႈမႃးတီႈၶႃႈၼေႃႈ။ တေၵႂႃႇလႂ်ပႆလႂ်။ ၵႂႃႇတၢင်းၼႆႉပႆဝႃႈ ၵႂႃႇတၢင်းၼႃႈပႆၸၢင်ႈလၢတ်ႈၶႃႈ။ တၢင်းၶႃႈပဵၼ်ၶဝ်ၵႂၢႆးဢမ်ႇၵႃးၵိုၵ်းပႃး တေမၼ်း ၵူၼ်းၸၢႆး 500 ပီႈယိင်း 500 ႁဝ်းၶႃႈတေၵႂႃႇတီႈဝၢၼ်ႈမႂ်ႇမိူင်းမႂ်ႇတီႈၶႃႈၼေႃႈ။ ပေႃႈယႃႈသႄးႁဝ်းၶႃႈ။ သူဝႃႈတေဝၢၼ်ႈမႂ်ႇမိူင်းမႂ်ႇၼႆႉ သူမီးပိၺ်ႇၺႃႇထႃႇရသႃႇယင်ဢႃႈ။ ပႆႇမီးပိၺ်ႇၺႃႇၶႃႈ။ တၢင်းႁူႉပႆႇမီးမဵဝ်းဢႃႈ။ မီးတီႈၶႃႈ။ ပေႃးၵႂႃႇတီႈဝၢၼ်ႈမႂ်ႇမိူင်းမႂ်ႇၼႆႉ တေလီႁိုဝ်ဢမ်ႇလီတီႈၶႃႈ။ လီတႄႉလီဢိူဝ်ႈ။ ဢမ်ႇမီးပိၺ်ႇၺႃႇၼႆႉ မၼ်းႁိုဝ်ၵႂႃႇပဵၼ်လႃႇ။ ယႃႇဝႆႉဢိူဝ်ႈ။ ၸွင်ႇသူပႃႇႁူႉလိၵ်ႈလၢႆးပၢႆပေႇႁင်ႁိုဝ်။ ဢေႃႈ လိၵ်ႈလၢႆးၼႆႉ ဢမ်ႇႁူႉၸၵ်းၶႃႈ။ ပၢႆပေႇတႄႉ ႁဝ်းၶႃႈႁူႉၸၵ်းဢေႃႈၶႃႈ။ မီးပၢႆၼိူဝ်တူၼ်ႈမၼ်းၼၼ်ႉတႄႉ ပၢႆပေႇတႄႉ ပၢႆၼိူဝ်တူၼ်ႈၼၼ်ႉ သုင်သုင်ၼၼ်ႉ ၸႂ်ႈၶႃႈႁိုဝ်။ မၼ်းႁိုဝ်ၸႂ်ႈ လိၵ်ႈလၢႆးမၼ်းၼႆႉ ပၢႆပေႇမၼ်းၼႆႉ ပၢႆဢၼ်ဢထိပ်ႉပႄႇမီးမႃး ထႅင်ႈၵႂၢမ်း ၵူၼ်းယဵၼ်ၶူဝ်ယဵၼ်ၶေႃ ဢွၵ်ႇၵႂႃႇ ယဵၼ်မဵဝ်းယဵၼ်မဵဝ်း ၸိူဝ်းၼၼ်ႉ။ ဢထိပ်ႉပႄႇမၼ်းပဵၼ်ပၢႆမၼ်း လိၵ်ႈၼႆႉပဵၼ်လၢႆးမၼ်း လိၵ်ႈၼႆႉတႅမ်ႈလၢႆးမႃး ၶေႃးလေႃးၸိူဝ်းၼႆႉ။ ဢေႃႈ ၶႃႈပဵၼ်ၶဝ် ယင်းပႆႇႁူႉၶႃႈ မဵဝ်းၼႆႉ။ ဢေႃႈ ပႆႇႁူႉ ပႆႇႁူႉၶႃႈ ပႆႇႁူႉၶႃႈ။ ပေႃးဢမ်ႇပႆႇႁူႉ လီဢွၼ်ၵၼ် ၶတ်းၸႂ်ၵျူဝ်းၸႃး။ ၼႆႉ မူႇမၼ်းၸၢမ်းမၼ်း ပဵၼ်ၸိူင်ႉၼႆ။ တပႄး တပႄးၶဝ်။ ဢေႃႈ ၸူမ်းၶႃႈယဝ်ႉ ၸူမ်းၶႃႈယဝ်ႉ။ ဢၼ်ၶႃႈၸဝ်ႈၶဝ်မႃးၼႆႉ တေလီႁိုဝ်ဢမ်ႇလီၵႃႈၵူဝ် ပေႃႈယႃႈသႄးႁဝ်း တူၺ်းပၼ်ႁႂ်ႈၵမ်းၶႃႈ။ လိူဝ်ၼႆႉ 3 ဝၼ်း တပႄးႁဝ်းတေၺႃးပုၵ်ႉၸႃႉ ပေႃးပူၼ်ႉၵႂႃႇႁဵဝ်ႈ သမ်ႉတေၺႃးၸိၵ်ႉၸႃႉဢိတ်းၼိုင်ႈ။ ဢေႃႈ။ ၸိၵ်ႉၸႃႉၵေႃႈ ဢမ်ႇပေႃးၶမ်ၸႂ်ၵႃႈႁိုဝ်လႆႈ၊ ပုၵ်ႉၸႃႉၼႆႉ ၼႃႇဢိတ်းၼိုင်ႈ။ ၵႃႇထႃႇႁႄႉမၼ်းမီးၶႃႈ၊ ပုၵ်ႉၸႃႉၸိူဝ်းၼႆႉၵေႃႈလႆႈသင်၊ ၸိၵ်ႉၸႃႉၼႆႉ မီးၵႃႇထႃႇႁႄႉၶႃႈ။ ပုၵ်ႉၸႃႉတႄႉဢမ်ႇမီး၊ ၸိၵ်ႉၸႃႉတႄႉတေမီး။ ဢေႃႈ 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 ဝႃႈၶႃႈ ၵႃႇထႃႇႁႄႉ ၸိၵ်ႉၸႃႉၼၼ်ႉ။ ပ ဢ ၵ မု သု ႁု ရု သ ထဵၵ်ႉ ၼႆ။ ဢေႃႈ ၼႆႉသွၼ်ၵၼ်ပိူၼ်ႈတင်းၼမ်ၶႃႈၼႆႉ။ ဢထိပ်ႉပႄႇတႄႉ သွၼ်တင်းၼမ်လႆႈ။ ၵႃႇထႃႇတႄႉ ပေႃးပႆႇတႄႇဝၢၼ်ႈမႂ်ႇမိူင်းမႂ်ႇ ယႃႇပေၽွမ်ႉသွၼ်ၵၼ်ၼႃႈ။ ပ ဢ ၵ မု ပ ဢ ၵ မု သု ႁု ရု သ ထဵၵ်ႉ ဝႃႈၼႆၵွႆး။ ဢေႃႈ။ ၵႂႃႇသွၼ်လိၵ်ႈလၢႆးၵၼ် ဢွၼ်တၢင်းၵွၼ်ႇ။ ပေႃးသူသွၼ်ပၼ်ၵၼ်ယဝ်ႉ ပေႃးၼႆတႄႉ ယူႇလႂ်ၵေႃႈ လႅၼ်ႈလူင် ယႃႇလိုမ်း။ ၵိၼ်ယူႇၵေႃႈ ၸၢတ်ႈလိၵ်ႈၸၢတ်ႈၼႆႉ၊ ၵႂႃႇယူႇၵေႃႈ ၸၢတ်ႈၼႆႉ။ ပေႃးဢမ်ႇႁဵတ်းၼႆ မၼ်းယဝ်ႉၼႃႇ။ ဢေႃႈ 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 ဢေႃႈ။ ဝႃႈၼႆယဝ်ႉ။ ၵမ်းၼႆႉ ဢလွင်းၵေႃႈ ၸွင်ႇပႃးဢဝ် တၢင်းဢၼ်ပိင်ႇၺႃႇ ထႃႇရသႃႇယႃႇသေ ၸဝ်ႈသွၼ်ပၼ်လၢႆမဵဝ်း ဢလွင်းတႄႉ ပဵၼ်လွင်ႈဢၵျူဝ်းၸွႆႈၵႂႃႇ ၸွင်ႇဝႃႈသွၼ်သင်ၵေႃႈ ဢမ်ႇယၢပ်ႇဢမ်ႇယၢၵ်ႈလႄႈ ၵွပ်ႈပိူဝ်ႈၵုသူဝ်ႇ ၸဝ်ႈမၢၼ်ႇယႃႇၸေႃးၸွႆႈ မႃးၸွႆႈထႅမ်ႁွင်ႈ ၸဝ်ႈၵေႃႈသွၼ်ပိင်ႇၺႃႇ ထႃႇရသႃႇ ၵႃႈၼႆႁူႉဢွင်ႇပွင်ႇၸဵင်ႇယဝ်ႉ ဢမ်ႇလႆႈယၢပ်ႇယၢၵ်ႈသၵ်းထႃႇႁဵင်လႃႇႁႃႉ။ ပေႃးယႃႇသေလၢတ်ႈမႃးၵေႃႈ ဢလွင်းၽြႃးတူၺ်းၸွမ်း တူဝ်မၢႆမီးၼႂ်းၵျွင်းၸိဝ်းတွင်းပွင်ၼႂ်းၸႂ်ႁူႉၸႅင်ႈ ၵွႆးၶႂ်ႈႁႂ်ႈလုၵ်ႈၵူၼ်းၸဝ်ႈတင်းသဵင်ႈ ၸွမ်းႁူႉၸွမ်းထႅင်ႈၵေႃႈယဝ်ႉ။ ၸဝ်ႈၵေႃႈသွၼ် ၵွပ်ႈပိူဝ်ႈပိင်ႇၺႃႇသူႇတေႃႇၵွင်းၼႆလႄႈ မၼ်းၸဝ်ႈၵေႃႈ သူးတွင်းပဵၼ်ၽြႃးမိူဝ်းၼႃႈယဝ်ႉ ၸင်ႇဝႃႈ ပိင်ႇၺႃႇထႃႇရသႃႇ ၸဵဝ်းပွၵ်ႈၸဵဝ်းပဵၼ်ယႃႉသီႇၵေႃႈ တႅမ်ႈၼႄမၢႆပၼ်မၼ်းၸဝ်ႈယဝ်ႉ။ မၼ်းၸဝ်ႈၵေႃႈ ၸင်ႇလူင်းမႃးၵမ်းၼႆႉ ယွၼ်းၼပ်ႉၽၢၵ်ႇၸဝ်ႈယႃႉသီႇ လႆႈလူင်းမႃးၵမ်းၼႆႉ ပေႃးလူင်းမႃး တပႄးၸဝ်ႈထၢမ်မႃးမႂ်ႇ ပဵၼ်ႁိုဝ်သႂ် တေႃႇပဵၼ်ၸဝ်ႈၶဝ်ဢေႈ ဢၼ်ၵႂႃႇတီႈယႃႉသီႇမႃးၼၼ်ႉ ပဵၼ်ႁိုဝ်။ ၵမ်းၼႆႉ သူလႆႈသွၼ်မဵဝ်းၼႆႉဝႃႈ သူယူႇလႆႈသွၼ်မဵဝ်းၼႆႉဝႃႈ။ ဢီႈသင်ၶႃႈမဵဝ်းၼႆႉ ၶေႃႈမတ်ႉၵႂၢမ်းဝႃႈ သူၶႂ်ႈႁူႉမႂ်ႇ ၶေႃႈမတ်ႉၵႂၢမ်းဝႃႈ။ ဢေႃႈ ၵႂၢမ်းႁဝ်း ယဵၵ်ႈၶေႃႈ ယဵၵ်ႈၶေႃႈၼႆႉ ဢဝ်ၼႆႉႁဵတ်း ဢဝ်တူဝ်ၶူတ်းတူဝ်ငေႃးၸိူဝ်းၼႆႉႁဵတ်း ႁဝ်းလၢတ်ႈဝႆႉပၢၵ်ႇပုၼ်ႈႁဵင်ပုၼ်ႈ ပႆႇတၢၼ်ႇဢၼ်မၢႆဝႆႉၸိူဝ်းၼႆႉ ယဵၵ်ႈပုၼ်ႈ ပႆႇတၢၼ်ႇႁဝ်းမၢႆဝႆႉယဵၵ်ႈတူဝ် ႁဝ်းလၢတ်ႈပၢၵ်ႇၶေႃႈႁဵင်ၶေႃႈ ပႆႇတၢၼ်ႇႁဝ်းမၢႆဝႆႉယဵၵ်ႈၶေႃႈ ဢၼ်ၼႆႉပဵၼ်မတ်ႉၵႂၢမ်းႁဝ်းဝႃႈ လူဝ်ႇလႆႈသွၼ်ၶေႃႈမတ်ႉၵႂၢမ်းၵွၼ်ႇ ၶဝ်ၸိူဝ်းၼႆႉ ပေႃးဢမ်ႇမီးၶေႃႈမတ်ႉၵႂၢမ်းၼႆ ၸၢင်ႈလိုမ်း ၵႂၢမ်းၵူၼ်းၼႆႉ မၼ်းၸၢင်ႈလိုမ်း ၶဝ်ၸိူဝ်းၼႆႉ လၢတ်ႈယဝ်ႉၵေႃႈ ၸၢင်ႈလိုမ်းယဝ်ႉ ႁဝ်းလူဝ်ႇလႆႈမီးၶေႃႈမတ်ႉၵႂၢမ်းယဝ်ႉ ၶေႃႈမတ်ႉၵႂၢမ်းယဝ်ႉ ႁဝ်းဢွၼ်ၵၼ်သွၼ်ၼႃႇ ပေႃးၼႃႇ ဢွၼ်ၵၼ်သွၼ် ၶေႃႈမတ်ႉၵႂၢမ်းၶဝ်ၵမ်းၼႆႉ ယဝ်ႉ သွၼ်ၵေႃႈ မီးယိင်းႁူမ်ႈပၼ်ၶဝ်သွၼ်ၼႃႇ ၵႃႈၼႆႉမႆႈ ပေႃးမေႃယဝ်ႉ ၵွႆႈသွၼ်ၵႂႃႇ ႁဝ်းမေႃယဝ်ႉၵႂႃႇ ၶဝ်ၵေႃႈယူႇလူႇယူႇမေႃၵေႃႈယူႇ ၵႂႃႇလိုၵ်ႉဢဝ်ၶဝ်မႃးတူၺ်းၶႃႈႁိုဝ်ၸဝ်ႈ ဢမၢတ်ႈ ဢမၢတ်ႈဢလွင်းမႃးၼႆႉမႆႈ ဢမၢတ်ႈဢလွင်းမႃး ၵႂႃႇလိုၵ်ႉဢဝ်မႃးလႄႈ ၼႆဝႃႈ တွင်ႈၵႂႃႇတီႈၶဝ်ယဝ်ႉ ဢမၢတ်ႈၵေႃႈ ဢၼ်ပဵၼ်လုၵ်ႈဢမၢတ်ႈၼႃႇ ၶဝ်ၸိူဝ်းၼႆႉ ဢေႃႈ ယင်းၶႃႈ ၸဝ်ႈမၢတ်ႈႁဝ်းၶႃႈ မိူဝ်ႈလဵဝ်ၼႆႉ ၸဝ်ႈယႃႉသီႇပၼ်လူင်းမႃးဝႃႈ ပိင်ႇၺႃႇထႃႇရသႃႇဝႃႈ ႁဵတ်းပၼ်မတ်ႉ ႁဝ်းမွင်းမွင်းၵွင်ႈၵွင်ႈၸဵင်ႇၺႅင်ႇ ၶဝ်ၸိူဝ်းၼႆႉ ပဵၼ်ဢီႈသင်ၵွႆးၵွႆးၵေႃႈ ႁဝ်းပႆႇႁူႉလီၵဝ်ႇ ၶေႃႈမတ်ႉၵႂၢမ်းဝႃႈ သူလီၵႂႃႇသွၼ်ၵေႃႉလႂ်တေပိင်ႇၺႃႇၽၢႆ တၢင်းႁူႉၽႂ်တၢင်းလၢတ်ႈၽႂ်တေမီး ၵႂႃႇလႄႈ ၵႂႃႇၵဵပ်းသွၼ်တီႈႁဝ်းၵၼ်ၼႆႉ ၵႂႃႇၵေႃႉလဵဝ်ၵေႃႈ ဢမ်ႇႁႅင်း သွင်ၵေႃႉဢမ်ႇႁႅင်းဝႃႈ ၶေႃႈမတ်ႉၵႂၢမ်းဝႃႈ ၵႂၢမ်းၼႆႉ ပေႃးဢမ်ႇမီးၶေႃႈမတ်ႉမၼ်းၼႆႉ ဢမ်ႇလႆႈဝႃႈ ႁတ်းယွၼ်းၵၼ်ၵႂႃႇလႄႈ ဢေႃႈ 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 ၼႆၵေႃႈ မႆႈၶဝ်မႃးလိူၵ်ႈၵၼ်ၵေႃႈ မႆႈၽႂ်ၵေႃႈဝႃႈ သူၸဝ်ႈၼႆႉပဵၼ် ယႃႈပိင်ႇၺႃႇၵျႃႉ ၵႂႃႇသွၼ်မႃးၼႃႇ မီးယိင်းၵဝ်ႈၵေႃႉ 10 ၵေႃႉၵေႃႈမႆႈ ၵႂႃႇသွၼ်ၶေႃႈမတ်ႉၵႂၢမ်းၶဝ်ၵမ်းၼႆႉ ၵႂႃႇသွၼ်ဢဝ်ၵႃႉၶႃႈငႃႉၶိုၼ်ႈၵႂႃႇၵမ်းၼႆႉ ပေႃးၵႃႉတူဝ်ၼႆႉ မႃးႁဵတ်းၼႆပဵၼ်မဵဝ်းၼႆႉ၊ ၵႃႉတူဝ်ၼႆႉ မႃးႁဵတ်းၼႆပဵၼ်မဵဝ်းၼႆႉ၊ ၵႃႉတူဝ်ၼႆႉ ပေႃးမႃးႁွႆႈပဵၼ်ၵွႆ၊ ပေႃးၵႃႉတူဝ်ၼႆႉ ပေႃးမႃးမၢႆၼႃႈပဵၼ်ၵႃႈ၊ ၵႃႉတူဝ်ၼႆႉ ပေႃးမႃးၼႃႈပဵၼ်ၵီႈ ဝႃႈၼႆၵေႃႈ ၼႆ ပေႃးတီႈသၽေႃးတၢင်ႇၼႆႉ ပဵၼ်ၵႅၼ်ႇၼႆၵေႃႈမႆႈ မႃးမၢႆဝႆႉၼႆၵေႃႈမႆႈ ၸႃႉၼႆႉပဵၼ်ၸႂ် ဢၼ်ၼႆႉပဵၼ်သႂ် ဢၼ်ၼႆႉပဵၼ်ၸိုၼ်ႈ ဢၼ်ၼႆႉပဵၼ်ၶႃႈ ပဵၼ်ၼႆၸႃႉၼႆ ပဵၼ်ၶေႃႈမတ်ႉၵႂၢမ်းၶဝ်ယဝ်ႉ။ ၵမ်းၼႆႉ ၶဝ်သွၼ်ၶေႃႈမတ်ႉၵႂၢမ်းၶဝ်မႆႈ မီးယိင်း 10 ၵေႃႉၵေႃႈ ၵုသူဝ်ႇသမ်ႉလီဝႆႉၵေႃႈ ၵမ်းၼႆႉ တၢင်းႁူႉၶဝ်သမ်ႉၸဵဝ်းလႆႈ ဢဝ်ၶိုၼ်းပွၵ်ႈၶိုၼ်းမႃး ၵႂႃႇဢွၵ်ႇမႃးသွၼ်ၵၼ်ၶိုၼ်းမႆႈ ဝၼ်းယဝ်ႉဝၼ်း ဝၼ်းယဝ်ႉ ထိုင်မႃးတႃႇဝၼ်းသၢမ်ၵမ်းၼႆႉ ဢလွင်းလွင်ႈလၢတ်ႈပၼ်တပႄးမၼ်းၼႃႇ မိူဝ်ႈၽုၵ်ႈၼႆႉ ၶဝ်ၸႂ်ႉလႆႈ ၼႆဝႃႈ ၵဝ်ၼႆႉ တေၺႃးပုၵ်ႉၸႃႉမႃးၼႆႉ ၸွင်ႇသူႁူႉတီႈပွင်ႇႁႃႉ။ တေၺႃးပုၵ်ႉၸႃႉဝႃႈ တေၺႃးသေလၢတ်ႈမႃး ပေႃး 3 ဝၼ်းၵေႃႈ တေၺႃးပုၵ်ႉၸႃႉဝႃႈ ပေႃးႁဝ်းၵၢၼ်ပၼ်ၼႃႇ တေၺႃးၵိၵ်ႉၸႃႉၵေႃႈ ဢမ်ႇပွင်ႇၸႂ် ပုၵ်ႉၸႃႉ ၸွင်ႇသူႁူႉႁႃႉ။ ဢေႃႈ ႁူႉၶႃႈ ႁူႉၶႃႈ ၼႆဝႃႈ မႆႈဢမၢတ်ႈဝႃႈ ဢီႈသင်ဢေႈ ပုၵ်ႉၸႃႉၼႆႉ မၢၵ်ႇၼွတ်ႈၶႃႈ ပဵၼ်ပုၵ်ႉ ပဵၼ်ၸုၵ်း ပဵၼ်ပုၵ်ႉဝႆႉ၊ မၢၵ်ႇၽႆးၶႃႈ ပဵၼ်ပုၵ်ႉ ပဵၼ်ပုၵ်ႉဝႆႉ။ မၼ်းၸႂ်ႈ ဢမ်ႇၸႂ်ႈယဝ်ႉသူဝႃႈ၊ မၼ်းဢမ်ႇၸႂ်ႈ မၼ်းဢမ်ႇၸႂ်ႈၼႆဝႃႈ။ ၵဝ်ၶႃႈႁူႉၼႆႉ ပုၵ်ႉၸႃႉၼႆႉ ပၢင်တႆးလႅၼ်ၶႃႈ ပၢင်တႆးလႅၼ်ၶႃႈ ပုၵ်ႉၸႃႉ ပုၵ်ႉၸႃႉၼႆႉ။ ၵေႃႈမႃး ပႆႇၸႂ်ႈ ပႆႇၸႂ်ႈ ဢၼ်သူလၢတ်ႈၼၼ်ႉၵေႃႈ ပႆႇၸႂ်ႈႁႂ်ႈမဵဝ်း။ ၵဝ်လၢတ်ႈတႄႉ ယင်းလႃႇ လၢတ်ႈတူၺ်း ပုၵ်ႉၸႃႉၼႆႉ ၵူၼ်းလၢင်းႁွင်ႈ ဢၼ်ၼမ်မၼ်းၼမ်ၼႆႉ ပုၵ်ႉၸႃႉ ပုၵ်ႉၸႃႉ ၵူၼ်းၸဝ်ႈဝဵၵ်ႈၸွၵ်ႇၼႃးၸိူဝ်းၼႆႉ ပုၵ်ႉၸႃႉၼႆႉ ပဵၼ်ဢၼ်ၼႆႉယဝ်ႉ ပဵၼ်ဢၼ်ၼႆႉယဝ်ႉ။ ပေႃးၵႃႈၼၼ်ႉၵေႃႈ တေပေႃးၶၢၼ်ၸႂ်လူင်ၼေႃႈ ဝဵၵ်ႈႁွင်ႈၸွၵ်ႇၼႃး ဝဵၵ်ႈႁွင်ႈၸွၵ်ႇၼႃးၸိူဝ်းၼႆႉ ၸိူဝ်းၼႆႉတႄႉ ပိူၼ်ႈသူဝႃႈမႃးၸိူဝ်းၼႆႉၵေႃႈ တေၸႂ်ႉၵူႈမဵဝ်းလႆႈၵေႃႈ တေႁၼ်ထိုင်လႆႈ မိူဝ်ႈၽုၵ်ႈၵေႃႈယဝ်ႉ ဝႃႈၼႆမႆႈ။ လွင်ႈမႃး မိူဝ်ႈၽုၵ်ႈၵေႃႈမႆႈ တပႄးမၼ်းၵေႃႈ လိူင်ႈဢၼ်လႄႈ သမ်ႉဝႃႈ ၶႂ်ႈၵႂႃႇလႄႇ ထုၼ်ႇတီႈၶိူဝ်းဝႃႈ ၸိူဝ်းၶဝ် 500 ၵေႃႈမႆႈ ၶႂ်ႈၵႂႃႇလႄႇ ထုၼ်ႇလႄႇၶိူဝ်း ၶႂ်ႈၵႂႃႇၵေႃႈမႆႈ ၶႂ်ႈၵႂႃႇၵေႃႈၵႂႃႇလႆႈ ၵႂႃႇႁႃမၢၵ်ႇမႆႉႁူဝ်မၼ်းၵေႃႈၵႂႃႇလႆႈ ၶႂ်ႈၵႂႃႇႁႃမၢၵ်ႇၵူၺ်ႈလီဝၢၼ်ၵေႃႈၵႂႃႇလႆႈ ၶႂ်ႈၵႂႃႇႁႃမၢၵ်ႇႁင်းၵေႃႈၵႂႃႇ သူယႃႇၵႂႃႇယႃႉ မူႇၸုမ်းၼၢင်းယိင်းၶဝ် သူယႃႇၵႂႃႇယႃႉၶဝ် 500 သူယႃႇၵႂႃႇႁဵတ်းလၵ်းလၵ်းလၢႆးလၢႆး ပေႃးသူႁဵတ်းဢမ်ႇလႆႈၵေႃႈ ၵိၼ်ၶေႃးသူၼႆဝႆႉ ဢေႃႈ ႁဝ်းၶႃႈႁတ်းၵႂႃႇၵၢႆႇ ၵူႈၸဝ်ႈၸဝ်ႈတၢႆဝႃႈၼႆဝႆႉ ၶဝ်ၵေႃႈႁတ်းၵႂႃႇၵၢႆႇတႄႉၵႂႃႇႁႂ်ႈၶဝ်မႆႈ လွင်ႈၼွၼ်းဝၼ်းဢဝ်မႆႈ ၽိူဝ်ႇၼွၼ်းဝၼ်းမႆႈ ဢွင်ႇၵႃတူဝ်ဝိၼ်မႃးၵေႃႈမႆႈ ဝိၼ်ဢွၵ်ႇမႃး ဝိၼ်ဢွၵ်ႇမႃး မႆႈ မႃးၸပ်းၼိူဝ်ၵိင်ႇမႆႉႁုင်း ဢလွင်းတိုၵ်ႉၼွၼ်းၼေႃႈၵေႃႈမႆႈ ၵႂႃႇလွင်းတိုၵ်ႉၼွၼ်းၼေႃႈမႆႈ ၵႃဝႃႈ ယၢၵ်ႈယဝ်ႉ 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 ၼႆဝႃႈ။ ယၢၵ်ႈဢၼ်ၼႆႉၵႃ ယၢၵ်ႈဢီႈသင်ၵႃ ၼႆဝႃႈ။ ယၢၵ်ႈၼၼ်ႉယူႇ ယၢၵ်ႈယဝ်ႉ ယၢၵ်ႈယဝ်ႉ။ မၼ်းၵေႃႈၵူဝ်ၼႃႇၵေႃႈမႆႈ ဢူႈ တီႈဝႃႈၸႂ်ယႂ်ႇတပႄးၵေႃႈဢမ်ႇမီး ပိူၼ်ႈဢဝ်ၵႂႃႇပႅတ်ႈၵဝ်သဵင်ႈဢဝ် ပိူၼ်ႈၼႆႉ ယၢပ်ႇယဝ်ႉ ယၢပ်ႇယဝ်ႉ ၵဝ်လႆႈမိူဝ်းထၢမ်ၸဝ်ႈယႃႉသဵင်ႈမႂ်း ဝႃႈၼႆမႆႈ မၼ်းၵေႃႈၽူႈလုၵ်ႉလႅၼ်ႈ မွၵ်ႈၶိုၼ်ႈၵွင်မႂ်းမႆႈ မိူဝ်းၽႅဝ်ၵႂႃႇၵျွင်းႁွင်ႈ ၼႃႈႁူတႃႁေ ႁိူဝ်ႉ ယင်းဢိူဝ်ႈ ႁိူဝ်ႉ လႅၼ်ႈလူင်းမႃး။ ဢေႃႈ ၵႃတူဝ်ဝႃႈ ယၢၵ်ႈယဝ်ႉ ယၢၵ်ႈဢေႃႈ ဝႃႈၶႃႈဝႃႈ မၼ်းယၢၵ်ႈႁႅင်ႈၵေႃႈ ဢမ်ႇႁူႉၶႃႈယဝ်ႉ။ ယၢၵ်ႈဢယဝ်ႉၵႃႈ ၵႃယၢၵ်ႈၵေႃႈ ပေႃးဢမ်ႇယၢၵ်ႈဢယဝ်ႉၵႃႈ။ ဢေႃႈ ႁိုဝ်ၵႃၼႆႉ သမ်ႉပွင်ႇၵႂၢမ်းၵူၼ်းၼႆၶႃႈၼေႃႈ ဝႃႈယၢၵ်ႈယဝ်ႉ ဝႃႈၼႆၵေႃႈ ၶႃႈႁူႉၵႂၢမ်းမၼ်းတႄႉ။ တၵႃႇႁဝ်းၼႆႉ ပဵၼ်သူတူဝ်မျၢတ်ႈ သူတူဝ်ၵႂၢင်ႈ ၸွင်ႇႁူႉၵႂၢမ်းၵႃၶေႃႈၼိုင်ႈယိူင်။ ဢေႃႈ သူတူဝ်မျၢတ်ႈၼၼ်ႉ ၼင်ႇပဵၼ်ႁိုဝ်ၶႃႈ။ ၵႃႈတၵႃႇႁဝ်းၼၼ်ႉယိူင် မိူဝ်ႈတႃႇမီးတၵႃႇႁဝ်းၵူၺ်း ၵႃႈမျၢတ်ႈမၼ်းမီး ၵူၼ်းၸၢႆး 500 သမ်ႉမၼ်းမျၢတ်ႈမႃးထႅင်ႈ မီးယိင်း 500 ဢၼ်ၼၼ်ႉၼႃႇ မျၢတ်ႈၵေႃႈလႆႈ။ သူတူဝ်ၵႂၢင်ႈၶႃႈလူး ဢၼ်ၶိုၼ်ႈၵုင်းၶိုၼ်ႈၵွင်းမႃး တေႃႇၵွင်းမႃးၸိူင်ႉၼႆၶႃႈ။ မၼ်းၸႂ်ႈ ယိူၼ်ႉလႆႈ ယိူၼ်ႉလႆႈ ပိူၼ်ႈယွၼ်းႁၢင်ႈၵေႃႈပၼ် ပေႃးယိူၼ်ႉလႆႈ ပဵၼ်သူတူဝ်မျၢတ်ႈသူတူဝ်ၵွင်း ပေႃးၶၼ်ၽီပႃႇရမီႇလီ ပဵၼ်သူတူဝ်မျၢတ်ႈသူၵွင်း။ ဢေႃႈ ၼႆၵေႃႈ ၵေႃႈၶႃႈၼေႃႈ။ ၼႆၵေႃႈ ၵေႃႈ ဝၼ်းလူင်းမႃးၵေႃႈ ၶိုၼ်ႈမႃးၼွၼ်း ဝၼ်းၵေႃႈမႆႈ ၵၢင်ၶိုၼ်းဝိၼ်မႃးထႅင်ႈယဝ်ႉ။ သမ်ႉမႃးႁွင်ႉထႅင်ႈ ယၢၵ်ႈယဝ်ႉ ယၢၵ်ႈယဝ်ႉ ယၢၵ်ႈယဝ်ႉ။ မိူဝ်ႈၵႆႈၵေႃႈ မိူဝ်ႈယၢၵ်ႈယဝ်ႉ၊ ၵမ်းၼႆႉၵေႃႈ မိူဝ်ႈယၢၵ်ႈ ယၢၵ်ႈဢီႈသင်ၼႆ ၵႃတူဝ်ၼႆႉ။ ယၢၵ်ႈၶႂ်ႈၵိၼ်မၢၵ်ႇတႃမႂ်း၊ ၶႂ်ႈၵိၼ်မၢၵ်ႇတႃ သူတူဝ်မျၢတ်ႈ သူတူဝ်ၵွင်း။ ယဝ်ႉ သမ်ႉမႃးၶႂ်ႈၵိၼ်မၢၵ်ႇတႃၵဝ်ဢီႈသင်ၼႆ။ ပေႃးၵဝ်ပၼ်မႂ်းၵိၼ်ပဵၼ်ႁိုဝ်။ ပေႃးမႂ်းပၼ်ၵဝ်ၵိၼ် ပဵၼ်သူတူဝ်မျၢတ်ႈ။ ပေႃးပၼ်ၵိၼ်တင်းသွင်ၶွၼ်လူး သူတူဝ်ၵွင်း။ သူတူဝ်မျၢတ်ႈၵေႃႈ ၶႂ်ႈပဵၼ်၊ သူတူဝ်ၵွင်းၵေႃႈ ၶႂ်ႈပဵၼ်ယူႇ။ ပေႃးဢမ်ႇပၼ်ၼႆ ဢမ်ႇၸႂ်ႈဢႃႈ သူတူဝ်မျၢတ်ႈ သူတူဝ်ၵွင်းဢႃႈ။ ဢမ်ႇၸႂ်ႈ၊ ပေႃးဢမ်ႇပၼ်ၼႆ ဢမ်ႇၸႂ်ႈဝႆႉ၊ ဢမ်ႇၸႂ်ႈ သူတူဝ်မျၢတ်ႈ သူတူဝ်